မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶူဝ်သႃႇတူဝ်ႇတႄႉ ဝႆႉဢဝ်ၶႃႈၵေႃႈမႃး ၶူဝ်သႃႇတူဝ်ႇ။ ဝႆႉဢဝ်ၵေႃႈမႃးတႄႉ။ ဢူၺ်း ဝႆႉတႄႉ ဢဝ်ၵေႃႈမႃးတႄႉ။ ၶူဝ်သႃႇတူဝ်ႇၶဝ်ဢႃႈၼႆႉ ၼူဝႃႈ ဢိူဝ်ႈ ၶူဝ်သႃႇတူဝ်ႇ။ လိၼ် ဝတ်ႉပၼ်တူဝ်ပေႃးလႆႈၵွၼ်ႇၼႃႇၼႆႉ။ မိူဝ်ႈၼၼ်ႉ တေလႆႈဢဝ်ဢိၼ်ႇၵႂႃႇၼႆႉ။ ဢဝ်လူး ၼႆႉ ၶူဝ်သႃႇတူဝ်ႇၶဝ်ဝႃႈၼႃႇ ဝၼ်းထီႉ 1 မိူဝ်ႈၼႆႉတႄႉ ပွႆႇၵွၼ်ႇတႄႉၶႃႈယဝ်ႉ ပွႆႇၵွၼ်ႇတႄႉၶႃႈယဝ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႆႉ ၶူဝ်သႃႇတူဝ်ႇၶႃႈၼႃႇ ၼမ်ႉတႄႉယွမ်း တႄႉယွမ်းဢႃႈ။ ပွႆႇတႄႉၶႃႈယဝ်ႉ ၵေႃႈမႆႈတႄႉ။